မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ်ၸႂ်လႄႈ ၽူႈႁၵ်ႉသႃလီလႄႈ တႆးၶဝ်တင်းသဵင်ႈတင်းလၢႆ ယူႇၼႆႉတီႈၶႃႈ။ မိူဝ်ႈၼႆႉၵေႃႈ မႃးထူပ်းၵၼ်တင်းၶႃႈၸၢႆး တီႈၼႂ်းတွၼ်ႈ လုၵ်ႈဢွၼ်ႇၽြႃး ပပ်ႉထမ်း ရတၼႃႇလၢႆဢၼ် လီႁူႉႁၼ် မၢႆ 1 တွၼ်ႈၵၼ်ၶၢၼ်းႁူၵ်း ၵၼ်ႁူၵ်း သုတ်းမူႇသုတ်းၽိုၼ် ၼႆတီႈၶႃႈဢေႃႈ။ ဢေႃႈၶႃႈ ငိၼ်းထွမ်ႇတူၺ်းၸွမ်းၵၼ်တီႈၶႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ တိသရၼံ ဢႁံ ဝၼ်ႇတႃႇမိ သပ်ႉပတံ။ ၼႆလႄႈ လႆႈသမ်ႉပၼ် သမေႃး ၼိတိတေႃး သုတ်းပေႃးဝၢႆးယဵၼ် ၵမ်းၼႆႉ ၶိုၼ်းပဵၼ် သတ်ႉထမေႃး ၶၢၼ်းႁူၵ်းတူဝ် ႁၢင်ႈပဵၼ်ပၢင်ၼွင်ႉၵိုၼ်း ၶိုဝ်းတိုၼ်းထမ်းသင် ပဵၼ်တီႈဢိင်ၽႅင်ႁႃႁဝ်း လွတ်ႈမဝ်းၵၢင်ယၢၼ် တၢင်းၽၢၼ်ၸဵဝ်းဝႆႉ ငရၢႆးဢိုတ်းတၼ် ၵွႆႁၼ်တၢင်းမိူဝ်း ဝဵင်းသိူဝ်းတီးမိူင်းႁူင်ႇ ၶျႃႉတမ်ႇပူင် ၶိူဝ်းဢဝိၸႃႇတၼႃႇ ႁႅင်းႁိုတ်ႈႁႆႈ ၶူးဝဵင်းပဵင်းယၢၼ်းၼၢၼ်းၺႃး ပႃးႁဝ်းသၢင်ႈၸဝ်ႈႁိုင် ႁွတ်ႈမိူဝ်းထိုင်ႁဵင်းၸၢင်ႇၵေႇမႆႇ။ ဢၼ်ပဵၼ်တြႃးတေႃႇၸဝ်ႈလွၼ်ႉငဝ်ႈမွၼ်းလီ ၶႆႈၸွမ်းလေႃးၵီႇလေႃးၵုတ်ႉတရႃႇသွင်ယိူင်ႈ ႁၢင်ႈၶိူင်ႈပႆယဝ်ႉ ပႆၸွတ်ႇပႆႁွတ်ႈတီႈလွတ်ႈပၢႆတိုင်ႈ ၵၼ်ၼိုင်ႈယဝ်ႉၵႂႃႇ ၵၼ်ၼိုင်ႈမၢႆ 10 ၵိဝ်ႇလိပ်ႈၶိုၼ်ႈၵဵဝ်ႇ ဢမ်ႇသိၵ်ႇဢမ်ႇသဵဝ်ႈ ပုၼ်ႈလိမ်ႇၸေႇၸိမ်ႇ ၸေႇၸိမ်ႇထမ်ႇမႃႇ တႅမ်ႈၸွမ်းတၼ်းသႃႇ လင်ႇၵႃႇရႃႇ 10 ယွတ်ႈ ၶွၼ်ႇၽွတ်ႈၶဵၼ်သႂ်ႇ ၸွမ်းသၽေႃးသဵၼ်ႈသၢႆတၢင်း တြႃးၸဝ်ႈလိၼ်လွတ်ႈ ႁႂ်ႈပေႃးသွၼ်ၼႄ ၸဝ်ႈၶုၼ်ၼၢင်းၶဝ်ယဝ်ႉ။ ၵၢၼ်ပူၼ်ႉၶႆႈယဝ်ႉ လေႃးၵီႇရတၼႃႇ ၸၢင်ႈပၼ်တုၵ်ႉၶသုၶ သႃႇတၵၼႄမႅင်ႇ ထုၵ်ႇသႅင်ႇႁဝ်းသႅင်ႇ လႆႈထႅင်ႈႁႅင်းၺၢၼ်ႇ ၵွပ်ႈပိူဝ်ႈဢုပႃႇတၢၼ်ႇ ၸပ်းႁွႆႈတၢႆၶွႆႈ လၢႆၸၢတ်ႈၼႃႇၼႃႇ ၵိုင်ႇပႃႇၶုၼ်လူင် သီႇရိထမ်ႇမ သေႃးၵ တၢႆၵွပ်ႈတေႃးသၸႂ် ၽိတ်ႈတၢႆပဵၼ်ငူးယဵၼ် ယိုၼ်းယူႇလိူၼ် 10 ငိူၼ်ႈတူဝ်ယႂ်ႇ ပႆႇမွင်းဢသၢၵ်ႈမႆႈ ၵိၼ်ၶဝ်ႈၼႂ်းပုမ်။ ဝၢႆးၼႆႉ ၶိုၼ်းပူၼ်ႉၶိူဝ်း ၸႃႉၸိူဝ်းပႆႇသၢင်ႇတေႃႇ လႆႈသဝ်းပျေႃႇ ၵၢင်ၸရၢင်းမုၵ်ႉၾႆးသုမ်။ လေႃးၵီႇရတၼႃႇ ပဵၼ်သေႁဝ်းမႃး သပ်းသေယဝ်ႉၵႂႃႇ သွင်ဢၼ် ၵမ်းၼႆႉသမ်ႉ တၵ်းၼႄပၼ် လေႃးၵုတ်ႉတရႃႇ ရတၼႃႇသၢမ်ပႃး လႆႈဝႃႈထိုင်မႃး မၢႆသၢမ် ႁွင်ႉႁၢမ်ႈသိူဝ်းသၢၼ်း ၽႅဝ်ၸုမ်းသင်ႇၶႃႇရႁၢၼ်း သွင်ပိူင် သွင်ပိူင် ဝဵၼ်းမႆႉၾိုၼ်းလိူင် သဝ်းၵျွင်း ႁႂ်ႈပေႃးလႆႈတွင်း ၵုၼ ၵုၼႃႇ ၵုင်ႇသင်ႇၶႃႇ လုမ်းတူမ် တိုၼ်းယႂ်ႇၼမ်ၵႂၢင်ႈ လေႃးၵလေႃးၵီႇ သွင်လီ ဢၵျူဝ်းၶိုၼ်ႈတူဝ်ၼင်ႇဢေႇဢၢင်ႈ ၽႂ်ၵေႃႈပေႃးလႆႈမေႃသိုပ်ႇပႆယၢင်းၸွမ်းတႃႇ။ ဢၼ်ပဵၼ်လေႃးၵုတ်ႉတရႃႇ ရတၼႃႇ ၸွမ်းမျၢတ်ႈသင်ႇၶႃႇရႁၢၼ်း ပေႃးမႃးၸတ်းဢၢၼ်း မၼ်းမီးသွင်ၸုမ်းသွင်ၵေႃႉ တင်းမေႃၸွမ်းထမ်း သေၼမ်ၼႆႉ ပိူင်ဝဵၼ်းမႆႉၽိုၼ်လိူင် ၸမ်ၶိင်းဝႄႈယိင်းၼၢင်းသၢဝ် ၸႂ်ၶၢဝ်သဝ်းၵျွင်း တိုၼ်းတွင်းတြႃးမျၢတ်ႈလၢႆ ယၢတ်ႈၸႂ်ၵုမ်ႇ ဝႄႈၵၢင်ၸရၢင်းမႆႉၾႆးသုမ် လေႃးၵီႇဢႁုင်ႇၵႃႇမၵုင်ႇ သဝ်းႁွမ်ၸွမ်းတြႃး ဝၼ်းမႃးၵျၢင်ႉၶတ်းၸႂ် ၵူႈဝၼ်းၼႆႉ တိုဝ်းသိၵ်ႉၶႃႇထူၼ်ႈသွၼ်ၸုင်ႇ ၸုမ်းၼိုင်ႈ မၵ်ႉသီႇၸဝ်ႈ ၽူဝ်ႇသီႇၸဝ်ႈ ၶဝ်ႈၼႂ်းပရမတ်ႉထသင်ႇၶႃႇ ဢရိယႃႇႁွင်ႉထိုၵ်ႈ ၵၢင်သေၸႂ်မိူၵ်ႈတိတ်ႉထိ ၵတသမ်ႇပ ယူႇသီႇသမ်ႇ ဢမ်ႇလႆႈတူၵ်းတၢမ်ႇတၢင်းတႂ်ႈ တေႃႇႁွတ်ႈတီႈၸႂ်ဢရႁတ်ႉတမၵ်ႉၽူဝ်ႇ ၶဝ်ႈပဵၼ်ပုၵ်ႉၵူဝ်ႇ ပရိၼိပ်ႉပုတိ တီႈမျၢတ်ႈ မီးထၢတ်ႈၽုင်ႁူင်ႇ သုမ်ပူၼ်ႉဝၢင်း ၸရၢင်းလွတ်ႈၶဵၼ်လိူင် ပရမတ်ႉထမျၢတ်ႈသင်ႇၶႃႇ ဢရိယႃႇ ၽုင်းတၼ်ၶူဝ်း ႁိူဝ်းသႂ်ႁိူင်းဝႆႉယဝ်ႉ။ ၼွင်ႉၼႆႉ ၸုမ်းၼိုင်ႈသမ်ႉ ပဵၼ်သမုတိသင်ႇၶႃႇၺႃႇတိ ၸတုတ်ႉထၵမႃႇ ဝႃႈမႃးၺၢပ်ႈသၢၼ်ထၢပ်ႈ သိမ်ႇဝၢင်ႇ တၢင်ႇပဵၼ်ၸၢင်းၸဝ်ႈ ၶဝ်ႈပဵၼ်သင်ႇၶႃႇ ယူႇသဝ်းဝိႁၢၼ် ငဝ်းႁူမ်ႈ ၵုမ်ႇလူမ်ႈ ၸတုပရိသုတ်ႉထိ သိၼ်သီႇ ဢိင်မီး သိၵ်ႉၶႃႇ 227 ယိူင်ႈႁၢင်ႈၶိူင်ႈၵၼ်ႇထႃႇ တုရဝိပတ်ႉသၼႃႇ တုရသွင်သွႆႇ ဢမ်ႇပွႆႇ ဢသႃႇရၶိူင်ႈမၼ်း လႅင်ႇၵၼ်ၸိူဝ်း ဢႁုင်ႇၵမၵုင်ႇ ထူၼ်ႈၸေႇၸုင်ႇ တင်းသဵင်ႈၸွမ်းပိူင် သမုတိသင်ႇၶႃႇ ၵျၢင်ႉၸွမ်းမျၢတ်ႈထမ်ႇမႃႇ ဝိၼ်းၽႃႇၵၢၼ်လိူင်။ ၼႂ်းၼၼ်ႉ ပရမတ်ႉထလႄႈ သမုတိ သွင်ၸုမ်း လႃးလုမ်းမိူၼ်ၵၼ် ၵုင်ႇၸဝ်ႈ ၵဝ်ႈဢၼ်ၵွႆးၵွႆး ၸွမ်းႁွႆးၵၢၼ်သိၼ် တူင်ႇၶိုၼ်ႈပတ်းသီႇလီႇ ပႃးတိုဝ်းတြႃးသႂ်ၸီႇ ႁႃလီၸွမ်းတၢင်း ပဵၼ်တီႈၶုၼ်ၼၢင်းလဵၵ်ႉယႂ်ႇ မႂ်ႇၵဝ်ႇထဝ်ႈၼွင်ႉ မၢတ်ႈတွင်း ဢမ်ႇမီးႁိူၼ်းဝၢႆးႁိူင်း ၽုၵ်ႇသွမ်ႈတႃႇၼၵုသူဝ်ႇ ပူႇၵိုၼ်း ၵႃႈဝၼ်းၵႃႈၶိုၼ်း ဢမ်ႇယဵၼ်ဝွတ်ႈ ၶဝ်ႈပဵၼ်ၼႃႇမႃႇ ၽႃႇၸႅၵ်ႇထႅၵ်ႇယွင်ႈ သွၼ်ႉၼွင်ႉဢွၵ်ႇပႅၼ်ႇယွတ်ႈၼၼ်ႉ ယဝ်ႉ။ ဢၼ်ပဵၼ်ၵုင်ႇသင်ႇၶႃႇ တေႃႇၸဝ်ႈၵဝ်ႇပႃး ဢၼ်ဝႃႈ သမ်ႉတေဢဝ်ငဝ်ႈလမ်းၼႄပၼ် လႆႈႁၼ် သုပတိပၼ်ႇၼေႃး ၸဝ်ႈဢၼ်ၵျၢင်ႉၸွမ်း ထမ်းႁေႃးဝိၼႄး ဝၼ်းပေႇ ဢုၸုပတိပၼ်ႇၼေႃး ၸဝ်ႈဢၼ်တိုဝ်းႁွမ်း မၵ်ႉၵင်ႇသႂ်သီႇ ယူဝ်းယူဝ်း ႁူႉႁၼ်ၽွၼ်းတူဝ် ဢၵျူဝ်းထူၼ်ႈသေပိူင် ၸိုၼ်ႈမုၼ်ဢိူင်ႇလႅင်း သႃႇသၼႃႇထွင်ႇ ဝၼ်းမႃးတြႃးၵႆႉတွင်း ၶဝ်ႈၼႂ်းၸႂ် ထၢၼ်ႈသုင်ၸႂ် တၢင်းၵျၢင်ႉဢမ်ႇႁူႉဢမ်ႇပွင်ႇ။ ၺႃႇယပတိပၼ်ႇၼ ၵုင်ႇၸဝ်ႈဢၼ်ၸွမ်းၽုင် ဝိပတ်ႉသၼႃႇၺၢၼ်ႇမဝ်လပ်း ႁႂ်ႈၸဵဝ်းတေႃႇၸပ်းမၵ်ႉၽူဝ်ႇၼိပ်ႉပၢၼ်ႇ သႃႇမိၸိပတိပၼ်ႇၼ ၸဝ်ႈဢၼ်ၼပ်ႉယမ်ထမ်းမၢၼ်ႇ သိၵ်ႉၶႃႇမဝ်သဝ်း ႁဵတ်းငဝ်ႈတိုဝ်းၽဵင်ႇ မဝ်လႆႈၸၢႆးၸဵင်ႇႁိုင် ၵႂႃႇတႂ်ႈၸိုဝ်ႈၸႂ်သႂ်သွင် ၸွမ်းဢၵျၢင်ႉလွင်ႈတၢင်းမျၢတ်ႈထမ်ႇမေႃး ဢပတုၵ ထူၼ်ႈၸေႇၸုင်ႇ ၸဝ်ႈထိင်းလူင် ၸဵဝ်းႁႂ်ႈသိမ်းသဵင်ငိမ်း ဢူႈဢႃႇဢေႃးၼၼ်ႉ ယဝ်ႉ။ ဢႁုၼေႇယေႃး တႃႇၼ တီႈသမ်ႉတီႈၵႆႉ ယိုၼ်ႈမႃးတၢၼ်း မႃးႁပ်ႉထိုၵ်ႈတၢင်းလူႇ ပႃႇႁုၼေႇယႃႉ ၵႃႈပဵၼ်ၸုမ်းမူႇဢၼ်လူႇၶႅၵ်ႇမႅတ်ႈ ဢမ်ႇၵၢတ်ႈႁပ်ႉထိုၵ်ႈ ပူႇၸေႇၶိတ်ႉတိ တိၶိၼေႇယႃႉ ၸိူဝ်းဢၼ်ပွင်တေမျၢတ်ႈ တႃႇၼ ၸႅတ်ႈၸႅတ်ႈ ပၸ်ႉၸယသႃႇမိ ၵႅတ်ႇလႅတ်ႈထိုင်ပွင်ႇ ၸဝ်ႈသုင်သွင် တိုၼ်းထိုၵ်ႈတၢင်းလူင် ၵုၼဢႁုင်ႇၵုင်ႇတေၸႃႇ မျၢတ်ႈသင်ႇၶႃႇ ပဵၼ်ၼမ်ႉၽွၼ်းႁူင်း ဢၼ်ႇၸလိၵရၼီႇယမၼေႃး ၵေႃႉဢၼ်ၶႂ်ႈလႆႈၵုသူဝ်ႇတၢင်းလီ ယုၵ်ႉဢဝ်သႂ်သီမိုဝ်းႁွမ်း ဝႆႈၸွမ်းယွၼ်းယဵၼ် ယွၼ်းယဵၼ်တိုၼ်း ပဵၼ်ၵုသူဝ်ႇႁွတ်ႈမႃး ဢၼုတ်ႉတရံ ပုင်ႇၺၶဵတ်ႇတမ်ႇ လေႃးၵသတိ မၼ်းမိူၼ်ၼႃႈၼမ်ႉမီးၼွင်ၶိုင်ႈ ပွင်တႃႇၼတၢင်းတၢၼ်း တိုၼ်းဝႃႈယိူင်းဢၢၼ်းမၵ်ႉၽူဝ်ႇၵုသူဝ်ႇယႂ်ႇတူၵ်းပွင် ၵုင်ႇၸဝ်ႈၵဝ်ႇယိူင်းၶိူင်ႈမၢၼ်ႇ ၶိူင်ႈမၢၼ်ႇဢၼ်ၸွမ်း ၽၼ်းႁွမ်ဢမ်ႇယၢၼ်ၽႃႈ သႃႇမၼၼွႆႇယိၼ်းသိၼ် မိူဝ်းတီႈသေၵုင်ႇမုၼ်ၵႃႈၼၼ်ႉ ယဝ်ႉ။ ယဝ်ႉလမ်တမ်ႁိူဝ်း ၸုမ်းၸိူဝ်းတပႄးၸဝ်ႈငဝ်ႈမိၼ်ၼႆႉ တုင်းၵိၼ်သွမ်းပၢၼ်း ၸုမ်းရႁၢၼ်းၼေႃႈ။ တိုၼ်းဝႃႈ ပျႃးထၢၼ်းမီးသွင် ႁႂ်ႈႁဝ်းမေႃပွင်တႆးၵိူဝ်း ၼႂ်းၶိူဝ်းမီးသိၼ်ၶထိၼ်ၸွမ်းတြႃး ပွၼ်ႈၼီႈတၵ်းမႃး တၵ်းပဵၼ်ၵတ်းယဵၼ်ၸီးပႂႃး ၵီႈမႃး ၵီႈၵႃးလႆႈႁူဝ်ႁူင် ႁႂ်ႈႁဝ်းသူင်တႃႇၼတႃႇရဝႃႇ ယိုၼ်ႈပူႇၸေႃႇ မိူဝ်ႈၼိုင်ႈၶိုၼ်းႁႅင်း တၢင်းလႅင်းႁူႉၸဵဝ်းၸႂ် တီႈၼႂ်းၸႂ်ႁဝ်းလႆႈယူႇပျေႃႇ။ ၼႆႉသမ်ႉပဵၼ်ၽူႈလႂ်ၽႂ်ၼိုင်ႈ ပေႃးလႆႈၵတ်းၸိုၼ်ႈသိူဝ်းသႃႇ လူႇတီႈသင်ႇၶႃႇဢိတ်းၼိုင်ႈ ထၢၼ်ႈလႆႈဢိင်ပိုင်ႈတႃႇသေႇ လွတ်ႈသေထဝ်ႈၵႄႇဝၢႆးသဵင်ႈ ႁွတ်ႈထိုင်တၢင်းၵဵင်ႈသိူဝ်းသႃႇ ထၢၼ်ႈလႆႈၶိုၼ်ႈပဵၼ်ဢရိယႃႇၸၼ်ႉၵေႃႈငဝ်ႈ ၼွင်ႉဢွၼ်ႇလီလွၼ်ႇ လွတ်ႈလၢင်ႉသဝ်း ႁွတ်ႈတဝ်ႈတၢင်းတေႃႇ ၽႅဝ်တီႈမိူင်းတွၵ်ႇပိူင် မဝ်ႇမီးပႁူၼ်ႉၶိုၼ်း တႃႇၼဝႆႉသၢၵ်ႈသေႇ လူႇတၢၼ်းရႁၢၼ်းမျၢတ်ႈထမ်း မျၢတ်ႈမၼ်းထေး ပေႃးလႆႈၵိုၵ်းပိုၼ်းမႃး ဢႃႇယဝ်ႉ။ ၼႆလႄႈ မိူဝ်ႈၽြႃးပဵၼ်ၸဝ်ႈႁွတ်ႈတဝ်ႈတီႈၵျွင်းဝေႇတဝုၼ်ႇ ၽူတ်ႈဢဝ်ၼမ်ႉသၢၼ်ၸႂ်ၵဵင်ႈ ၽႅဝ်ႁွတ်ႈဝဵင်းတဵင်ႈၼိပ်ႉပၢၼ်ႇ။ ၼႆလႄႈ မိူဝ်ႈၽြႃးပဵၼ်ၸဝ်ႈ ႁွတ်ႈတဝ်ႈတီႈၵျွင်းၸေႇတဝၼ်း ၽူတ်ႈၼမ်ႉသၢၼ်ၸႂ်ၵဵင်ႈ ၽႅဝ်ႁွတ်ႈဝဵင်းတဵင်ႈၼိပ်ႉပၢၼ်ႇ ၶႆႈၸွမ်းတၢင်းမၢၼ်ႇထမ်ႇမ ၵဵဝ်ႇလူၺ်ႈယိင်းဢွၼ်ႇလႃႇၸႃႇ ယိုၼ်ႈလူႇသႂ် ၽျူဝ်ႇၸေႃးပီႇတိ ၼိတ်ႉၸၵ်ႉ သတ်ႉထႃႇပရဝ ယႂ်ႇၶႂၢၵ်ႈလူႇဝၵ်ႈပူႇၸေႃႇ ဢၵျူဝ်းပေႃႇ ၸိူဝ်းလႆႈၽႆးၶၼ် ၸူဝ်ႈယူႇသၢင်ႈၵမ်ဢွၼ်ႇ ၸၵ်းၽွၼ်းယွၼ်ႇ ၸိူဝ်းလႆႈထူပ်းႁၼ် ဢၼ်ပဵၼ်ၸဝ်ႈမႄႈရႁၼ်းတႃႇလူင် မႃႇၵတ်ႉသပ ယူႇသဝ်းယႃႇၸၵႁ ယႃႇၸၵျူဝ်ႇမိူင်းလူင် တီႈၼႂ်းထမ်ႈၵုင်ႇပိၵ်ႉပလေး ၸိုဝ်ႈမီး ၸဝ်ႈၵိင်းယဝ်ႉ ႁိၸႂ်မိူင်း ၸင်ႇတၵ်းႁွတ်ႈထိုင် မိူဝ်ႈၼိုင်ႈဝၼ်းမႃး ၸဝ်ႈႁဝ်းဢွၵ်ႇသေ သမႃႇပၢတ်ႈတြႃး သိမ်းပၢင်ထိုင်ႁၢင် 7 ဝၼ်းဝၢႆးၼၼ်ႉ ႁႂ်ႈပဵၼ်ၵုသူဝ်ႇ ၸိူဝ်းၽၼ်းၸႂ်သီ တၵ်းလႆႈပၼ်လီ ၸိူဝ်းၽႂ်ၸမ်ၼေႃႈ ႁႂ်ႈပေႃးလႆႈသိူဝ်းသႃႇဝႆႈၶၢၼ်း ၸွမ်းပုင်ႇၺႃႇၽႃႇၵမ်ႇ ဢမ်ႇယွမ်းၽၼ်းႁွမ် သိုပ်ႇသၢႆသဵၼ်ႈ ၸိူဝ်းပုၼ်ႈၵၢင် လွတ်ႈတၢင်းၵၢမ်ႇလႅၼ်ႈဢဵၼ်းၵွၼ်ႇ။ ဝၢႆးသေဢွၵ်ႇသမႃႇပၢတ်ႈယဝ်ႉ ၸဝ်ႈႁဝ်းဢဝ်တၢင်းတိုဝ်ႉပၸ်ႉၸၶုတပီႇ တူၺ်းလီလႅင်းလၢင်း လႆႈမိူဝ်းႁၼ်တၢင်းယိင်းဢွၼ်ႇ ပႂ်ႉႁႆႈပႂ်ႉသူၼ် ႁႂ်ႈလႆႈလွတ်ႈသေၸိူဝ်းဢူၼ်ႈ ၼူၵ်ႉၵဝ်ႇၸင်ႇတၵ်းပႂ်ႉသဝ်းထိုင်ၵဵၼ် ၵူဝ်ပဵၼ်ႁူင်းႁၢမ်း ၶၢဝ်းယၢမ်းၶဝ်ႈလိူင် ၸွမ်းပိူင်ထုင်းၵူၼ်း ႁိမ်းလွႆတႄႇတူၼ်ႈ ပႂ်ႉတူၺ်းႁၼ် ၵူဝ်ၸိူဝ်းဢၼ်သုမ်းၼူၵ်ႉဢွၼ်ႇ မိၼ်သွၼ်ႇၵပ်းပွၵ်ႇပိူၵ်ႇ မၼ်းၼၢင်းၸွမ်းတၢင်း မႃးတူၺ်းၵူႈဝၼ်းၼႆ ၶဝ်ႈႁူင်းသႂ် တဵမ်တူင်ႉတူင်ႉတိူင်ႇ။ ပေႃးဝႃႈ ၸဝ်ႈမျၢၼ်ႇမႃႇၵတ်ႉသပ ႁၼ်မျၢၼ်ႇမႃႇတုၵႃႇမ ပႆၼႃး ႁႂ်ႈဢွၼ်ပႆသွၼ် လိုပ်ႈၼူၵ်ႉၼင်ႇၼႆယဝ်ႉၵေႃႈ ၸဝ်ႈၸင်ႇသၢင်ႈၶႅင်တၢင်ႇထႅင်ႈပွၵ်ႈၼိုင်ႈ လွင်ႈတၢင်းဢိင်ပိုင်ႈ ရတၼႃႇ သတ်ႉထႃႇ ၸေႇတၼႃႇ တေၵုမ်ႇဢမ်ႇၵုမ်ႇ ၵမ်းၼၼ်ႉ ၸဝ်ႈယုမ်ႇႁူႉၸၢင်ႈၸႅတ်ႈ ယိင်းၼုမ်ႇၼႆႉ ၵႅတ်ႇလႅတ်ႈ မီးသတ်ႉထႃႇ ၸေႇတၼႃႇ ၸိုၼ်ႈၸၢင်ႈၽိူၵ်ႇ ၸႂ်ႁိူဝ်ႈသိူဝ်းသၢၼ်း မဵဝ်းလွင်ႈတိုဝ်ႉတၢၼ်း တႃႇၼ ဢလူႇထပ်ႈပူႇၸေႃႇ သမ်ႉတၵ်းလႆႈမိူဝ်းပျေႃႇ ထိုင်တီႈဢဵၼ်ဢၼ်ၼၼ်ႉယဝ်ႉ။ ၸဝ်ႈႁဝ်းႁၼ်ယဝ်ႉႁူႉယဝ်ႉ လွင်ႈတၢင်းလၢႆသၢမ် ဢမ်ႇႁႂ်ႈလၢႆးၵၢၼ် တူၼ်မျၢတ်ႈမုၼ်ပွင်ဝဵၼ်း ႁူင်သၢၵ်ႈၵၢၼ်းသၢၼ်းလႄႈ ပႆၸွမ်းဢမ်ႇၵႂၢင်ႈ ဢမ်ႇၵႅပ်ႈတၢင်းၶွပ်ႇ ႁွပ်ႇဢဝ်သပိတ်ႈၶမ်းၸဝ်ႈ လတ်းတဝ်ႈတီႈယိၼ်းၼႃး ႁႆႈသူၼ်ယႂ်ႇ ၼၢင်းၵေႃႈႁၼ်သႂ်ႇၸဝ်ႈမျၢတ်ႈ ပဵၼ်မႃးသႂ်ႇထၢတ်ႈၸေႇတၼႃႇ သတ်ႉထႃႇဢမ်ႇပႅတ်ႈ ၼၢင်းသင်ႇဢဝ်တၢင်းၶၢတ်ႇတႅၵ်ႇ ဢႃႇႁႃႇရလူႇ ၸဝ်ႈယွၼ်းပၢၼ်တိတ်ႉထၢၼ်ႇ ၸႂ်မဝ်သမ်ႉၵဝ်ႇ သဝ်းႁိမ်းႁႆႈသူၼ်တိူဝ်ႇ ၶဝ်ႈတႅၵ်ႇၽိူၵ်ႇ လွင်ႈရႁၢၼ်းမျၢတ်ႈမီးသိၼ် ပိင်ႇတၸႃႇလိၵ ႁဵတ်းၶဝ်ႈသွမ်းဝၢၼ် ပေႃးလႆႈသုင်ၵိၼ်။ ၼၢင်းၵေႃႈ လိုဝ်ႈယဝ်ႉလီငၢမ်း ယၢမ်းၼၼ်ႉၶိုၼ်းၼၼ်ႉ ယွၼ်းသူး တၢင်းလီၼႆႉၵေႃႈ ႁႂ်ႈလႆႈတြႃးထူး မိူၼ်ၸဝ်ႈႁဝ်းၶဝ် ၵမ်းတဝ်ႈသူးတွင်း ၸဝ်ႈၵေႃႈ ႁေႃးပၼ်ဢၵျွင်းသွမ်း ၼႂ်းထမ်ႇမတေႇသၼႃႇ ၶဝ်ႈသႂ်သုတ်းသိမ်း တီႈႁိမ်းၼႃးသူၼ် ၼၢင်းၵေႃႈ ၶိုၼ်းႁူၼ်ပႆသွမ်း တီႈၼႃးၸူဝ်ႈဢွၼ်ႇ ၵမ်းၼိုင်ႈ မိူဝ်းၺႃး ဢုရၵ ငူးလွၼ်ႇတွၼ်ႇ သၵ်းၸၵ်းႁႅင်း ၼွင်ႉပႅင်းၵႅမ်ႇ ငိၼ်းၶိင်း ၵွင်ႉယၢင်ႇထၢင်ႇၽႂ်း ၶဝ်ႈၼႂ်းဢဵၼ်လွၼ်ႇ ၸွတ်ႇတူဝ်သဵင်ႈသုတ်းသႃႇ လူမ်းၽၢပ်ႇၸၢပ်ႇ ဢွၵ်ႇထွၵ်ႇႁိမ်း တႅၼ်းၼႃႈ ၵႂႃႇယၢၼ်ငၢၵ်ႈသေယဝ်ႉ။ ပေႃးဝႃႈ ယိင်းၼၢင်းၺႃးၽေးတၢႆ ႁိမ်းတေၼႃးၼင်ႇၼၼ် ဢၼ်ပဵၼ်ၵုသူဝ်ႇလူႇသွမ်း ၵိုၵ်းႁွမ်းၸူမ်းၸွမ်း ၸဝ်ႈမျၢတ်ႈရႁၢၼ်းမီးၼၼ်ႉ ၽွၼ်းလီသူင်ႇပၼ် မိူင်းၽီဢိၼ်းၶူင်း တဝတိင်ႇသႃႇ ႁေႃးဝူင်းႁေႃးသႅင် သဝ်းၽႅင်ၸိမ်းၸမ် ပေႃးတၢၼ်ႇၵူၼ်းႁဝ်း ၼွၼ်းလပ်းၶိုၼ်းတိုၼ်ႇလီလီ မၼ်းၽႅဝ်မိူင်းၽီမိူင်းၵၼ် ၼိူင်းငၢႆး လွၼ်ႉလမ်လဵၼ်ႈလၢႆး လႆႈမိူဝ်းပဵၼ် လီၵတ်းယဵၼ် ၶူင်းတႃႇဝတိင်ႇသႃႇ လွင်ႈတၢၼ်းရႁၢၼ်းၸဝ်ႈမီးသိၼ် ႁပ်ႉသုင်ၵိၼ်သုၶသႃႇယႃႇ။ ၵွပ်ႈပိူဝ်ႈမၼ်းၼၢင်းလႆႈလူႇၶဝ်ႈတႅၵ်ႇၼင်ႇလႆႈလႄႈ ပိူၼ်ႈၸင်ႇႁွင်ႉဝႃႈ ၼၢင်းၽီလႃႇသႃႇ။ ၼၢင်းၽီလႃႇသႃႇ လႆႈပိူင်လႄႇသႃႇ ႁေႃၵႂၢင်ႈမီးႁၢင်ႈ ၸင်ႇထုၵ်ႇၽွၼ်းလီ သမ်ႉၽုၵ်ႇတႃႇၼ တီႈၸဝ်ႈသင်ႇၶႃႇတူၼ်ၺၢၼ်ႇ လႆႈသဝ်းပိၵ်ႇမၢၼ်ႇၵမ်ႁိူဝ်ႈ ယွၼ်ႉပိူဝ်ႈ ၸႂ်မျၢတ်ႈသတ်ႉထႃႇ ၸေႇတၼႃႇ ပလဝ ယႂ်ႇမၵ်ႉ သိပ်းသၵ်းသိူဝ်းသႃႇ ၽႅဝ်တီႈၵၼ်ၸိုၼ်ႈယဵၼ်ဢေး ၵၢင်လွၼ်ႇယုမ်ႇၽွတ်ႈသႅၼ်ၽေး မႃးတွင်းဢၵျွင်း လေႃးၵုတ်ႉတရႃႇ ရတၼႃႇ မီးထူၼ်ႈလၢႆၼႆႉတႄႉယဝ်ႉ။ ဢၼ်ပဵၼ်ၼၢင်းၽီလႃႇသႃႇ လႆႈသၢမ်သီႇ လီသႃႇ 30 ယူႇၸၼ်ႇၼႃႇ ယႂ်ႇၵႂၢင်ႈထၢင်ႇႁၢင်ႈၵိၼ်လိူင် ၸမ်ပိူင်ၵူႈယိူင်ႈ ၶူဝ်းၶိူင်ႈမီးၸိူဝ်ႉမီးသွၼ် မဝ်ႁူဝ်မဝ်ယွၼ်ႇ ၸိူဝ်ႉၼၢင်းႁဵင်ၼိုင်ႈဢမ်ႇၵၢတ်ႇ မႃးပဵၼ်ပရိသၢတ်ႈ ဝိူင်ႈဢုမ်ႇယိင်းၼုမ်ႇၸၢႆးယႂ်ႇၶိုၼ်ႈ သႂ်သွင်ဢရွင်ႇၼႃႈပိုတ်ႇၸိုၼ်ႈ ဢမ်ႇတိုၼ်ႇတွၼ်းၼႃႈ ၸိုင်ႈတေဝႃႈ ႁဝ်းႁွင်ႉၶူင်းၽီ ၵုသူဝ်ႇႁူဝ်တႃႇၼ ႁွပ်ႈႁွင်ႈ ယုၵ်ႉယွင်ႈမိူဝ်းသၢမ် ၸိူဝ်ႉၼၢင်းၵမ်ႇတၢမ်ၵမ်ႇ လီထႅင်ႈတၢင်းလီ။ ပေႃးဝႃႈမၼ်းၼၢင်းလႆႈႁၼ်ၸေးၸိမ်ႇၶႅမ်ႇသၢတ်ႇၼမ်ၼႃႇၼင်ႇၼႆယဝ်ႉၵေႃႈ ၵွပ်ႈပိူဝ်ႈၵုသူဝ်ႇလွင်ႈသၢင်ႈပၢႆးယၢင်ႈၼွင်ႉၵိုၼ်း မၼ်းၸင်ႇတူၺ်းၶိုၼ်းပၢၼ်ၵူၼ်းယၢမ်းၼၼ်ႉ လႆႈႁၼ်တၢင်းလီၶဝ်ႈတႅၵ်ႇ လႆႈလူႇၼိုင်ႈတႃၼိုင်ႈမႃး မိူဝ်ႈဢၼ်ပႂ်ႉႁႆႈပႂ်ႉၼႃး ႁိမ်းလွႆၵွႆတၢၼ်ႇၶဝ်ႈပွႆႇ ပိူၼ်ႈသုင်ၽွၼ်းၼီႈၶိုၼ်းမုင်းၸိုၼ်ႈသၢင်ႇမႂ်ႇၵၢင်ၶီ တိုၼ်းယႂ်ႇၼမ်ၵႂၢင်ႈ သင်ႇၶၵုၼမ်တမ်ၵႂၢမ်းလီႁွမ်ၵႂႃႇထႅမ်သင်တေၼႆ။ ယၢမ်းမိူဝ်ႈမၼ်းၼၢင်းႁူႉႁၼ်ၵုင်ႇမုၼ်ၸဝ်ႈရႁၼ်းတႃႇ မႁႃႇၵတ်ႉသပ လႆႈလူႇတႃႇၼဢိတ်းဢွၼ်ႇၼင်ႇၼၼ် တၵ်းၵႆႉတွပ်ႇပၼ်ၵုင်ႇတူဝ် ႁူႉႁၼ်ၵျေးၸူးၸမ်ထဝ်ႈမၼ်းဝႃႈ ဢမ်ႇလီဝႆႉမဝ် ဝႆႉမၢင်ႇဝႆႉမဝ်ယူဝ်းယူဝ်း လႆႈလူႇဢိတ်းဢွၼ်ႇၼိုင်ႈၵွႆး ယင်းပဵၼ်ဢၵျူဝ်းၼမ်လူင် ၸိူဝ်းၼႆႉ တိုၼ်းလီဢဝ်ႁူင်မူႇၸႃႇ တူၼ်သိၼ်ငဝ်မိၼ်တပႄးၽြႃး ဢဝ်တူဝ်လုမ်းလႃး ၵူႈဝၼ်းၶမ်ႈၶိုၼ်းပီ လွင်ႈလီထႅင်ႈတၢင်းလီ ႁဵတ်းဝေႇယႃႇဝၸ်ႉၸ ၵုသူဝ်ႇၸႂ်လူဝ်ႇၵႆႉတႃႇသေႇ မၼ်းၼၢင်းသေႃးပၢင်းဝူၼ်ႉလႅင်းထိုင် လွင်ႈႁဵတ်းၶိုင်ဝူၼ်ႉၶႄႇ ၼႆလႄႈ ပေႃးဝႃႈမိူင်းလႅင်းႁႅင်းပၢင်ႇၸဝ်ႈႁဝ်း ဢွၵ်ႇပူၼ်ႉၼႂ်းၶွင်ႁူးထမ်ႈ မိူဝ်းသေႃးတီႈတမ်ႈဝၢၼ်ႈမူၼ်းၵူၼ်းယူႇမိူင်း တုင်းတႃႇၼတၢင်းလူႇလၢႆ ယၢတ်ႈပိင်ႇတ ပၢတ်ႇသွမ်းၶၢမ်ႇၼၢင်းၽီ သမ်ႉမီးဢၵျၢမ်ႇပတ်းယိုဝ်း လူႇၽဵဝ်ႈၵူႈယိူင်ႈၶိူင်ႈၵိၼ် ၼမ်ႉသုင်ၵူႈသၢမ်ၼႂ်းထမ်ႈႁိမ်းတၢင်း တီႈတမ်ႈလူင်ထိူၼ်ႇ ၽိူဝ်ႇၵိူၼ်ႇလိုင်ယႂ်ႇမႆႈသိၵ်ႉသဵဝ်ႈ ၼၢင်းဢွၼ်ႇသမ်ႉၸွၼ်ႉၽဵဝ်ႈဢမ်ႇဢေႇ ႁဵတ်းႁႂ်ႈသၢင်ႈလၢင်း ထိုင်တီႈပေႃးၵဵင်ႈလၢႆတၢင်းတေယဝ်ႉ။ ႁဵတ်းၼၼ်သေလႄႈ မိူဝ်ႈၼိုင်ႈသွင်ဝၼ်း ၸႄႈတွၼ်းသၢမ်မိူဝ်ႈ ထိုင်ပၢင်ၸဝ်ႈၵွႆထၢင်ႇၸဝ်ႈသၢင်ႇ ႁဵတ်းသၢင်ႈတီႈႁိမ်းၼႃႈၵွင်ထမ်ႈယႂ်ႇ ဝူၼ်ႉသႂ်ႇၸႂ်ၸဝ်ႈမဝ်ႇၶဝ် ထၢမ်လွင်ႈၵျွင်းယႃႇၸၢင်ႇ တၵ်းထိုင်တႃႇဝၼ်းၼိုင်ႈ ၼၢင်းလႆႈဢိင်ပိုင်ႈၼမ်လွၼ်ႇ မၼ်းၸင်ႇမႃးၸွၼ်ႇပတ်းၽဵဝ်ႈၶီႈယဝ်ႉ ၶီႈယဝ်ႉၼူၵ်ႉၼူမူၵႆႇ ၸပ်းတႆႇမႆႉဢွၼ်ႇသွၼ်းယွၼ်ႇ ၶႃႈၸဵမ်ၵႃႈၽိူဝ်ႇၽႄႇ ၶိူင်ႈဝူၼ်ႉၶႄႇ သဵင်ၽဵဝ်ႈမေႃယွၼ်ႇလေႃးၶဝ်ႈၼႂ်းႁူ ၸဝ်ႈပႆႇႁူႉ ၸဝ်ႈပႆႇၸႅင်ႈႁၼ်ထၢင်ႇ ၸဝ်ႈၵွႆးမႃးပဵၼ်ၸဝ်ႈပႃႇသၢင်ႇ ႁဵတ်းသၢင်ႈႁိမ်းၼႃႈၽၵ်းတူ တီႈၼႆႈတၵ်းၽႄႈၼႄပၼ် ဢၼ်ပဵၼ်ၸဝ်ႈမႅတ်ႈရႁၼ်းတႃႇတူၼ်ႈလီ ပေႃးဢမ်ႇဢဝ်တၢင်းတိပ်ႉပၸၵ်ႉၶုတႃၽီ တူၺ်းၶိုၼ်းႁူႉတိုၼ်း ပႆႇႁူႉလွင်ႈမဵဝ်းပဵၼ်သင် ၸိူဝ်းၼႆႉ ယႃႇႁႂ်ႈႁဝ်းၵႂၢင်ႁဝ်းၵႃႈ ၸုမ်းဢၼ်ၵတ်းယဵၼ်တူၼ်ထဵၼ် တပႄးၽြႃးသႂ်ၶဝ် ၶဝ်ယဝ်ႉမီးမႃး ထၢတ်ႈသေႃးတႃၼႂ်းႁူ တိပ်ႉပသေႃးတ တိပ်ႉပၸၵ်ႉၶု သုၺၢၼ်ႇ ဢၼ်တူၺ်းလိူၵ်ႈယွႆႈ ၸင်ႇႁၼ်ထိူဝ်ႈ သင်ဝႃႈဢမ်ႇတူၺ်းဢမ်ႇထွမ်ႇၸွမ်းလေႃး သၽေႃးလွင်ႈႁူႉလွင်ႈငိၼ်း ပႆႇထိုင်သိူဝ်းၵူၺ်းၼႃႇ။ ယွၼ်ႉပိူဝ်ႈလွင်ႈတၢင်းမီးမႃးၼင်ႇၼႆလႄႈ ၸဝ်ႈမျၢတ်ႈမႁႃႇၵတ်ႉသပ ၸင်ႇတေထၢမ်ဝႃႈ ပဵၼ်ၽႂ်ၽူႈလႂ်သမ်ႉၼေႃႈ။ ယၢမ်းမိူဝ်ႈၸဝ်ႈ ၸဝ်ႈမိူင်းပႆႇလႅင်းလီ ၵမ်းၼၼ်ႉ ၼၢင်းၽီၸင်ႇတေတွပ်ႇဝႃႈ ၶႃႈပဵၼ်ၽူႈလူမ်းလႃးၸဝ်ႈႁဝ်း ႁွတ်ႈသဝ်းႁိမ်းၸမ် ၵူဝ်ယမ်ၵႂၢမ်းဝၢင်း ႁႂ်ႈပေႃးသၢင်ႈလၢင်းၶႃႈပၼ်ပူ မုင်ႈတူၺ်းလူ ပေႃးႁိူဝ်ႈပိုၼ်ပၢင်ႇ ဝၼ်းမႃးလုမ်းလႃးၸဝ်ႈ တေသၢင်ႈၼႂ်းထမ်ႈၼိုင်ႈလွႆ ထူၼ်ႈသုတ်းၵွႆႁၼ်သႅင်ထၢင်ႇထၢင်ႇ။ ၸဝ်ႈမျၢတ်ႈမႁႃႇၵတ်ႉသပ ၸင်ႇၶိုၼ်းတွပ်ႇဝႃႈ ၵဝ်ၸဝ်ႈဢမ်ႇမီးၼၢင်းယိင်းမႃႇတုၵႃႇမ မႃးႁဵတ်းဝေႇယႃႇဝၸ လၢႆထူၺ်ႇ တီႈၼႂ်းလွႆႁူၺ်ႇႁဝ်းသၢင်ႈ။ ၼၢင်းၽီမီးႁၢင်ႈ ၸင်ႇၶိုၼ်းလဝ်ႈဝႃႈ ၼင်ႇၵႃႈၶႃႈၼႆႉ ဢဝ်ၸွမ်းငဝ်ႈၸႂ်လႆႈ လူဝ်ႇၶဝ်ႈတႄႇဢၵျူဝ်း ႁၢမ်ႈမႅၵ်ႇယုၵ်ႉသူင်ႇၶိုၼ်ႈ တီႈၸိုၼ်ႈလႅင်ပၢင်ႇ ပဵၼ်လုၵ်ႈယိင်းပႆသူၼ်ၼႃး တႃႇယဝ်ႉထိုင်တီႈၶူင်းၸိုင်ႈၸွမ်ၽျႃး ၵွပ်ႈၼႆ ၶႃႈယွၼ်းလႆႈတွပ်ႇၵုင်ႇ လူင်းႁွတ်ႈထိုင်မႃးၼႆယဝ်ႉ။ ၸဝ်ႈရႁၼ်းတႃႇမႁႃႇၵတ်ႉသပ သမ်ႉၶိုၼ်းလၢတ်ႈဝႃႈ မႂ်းပေႃးႁဵတ်းယဝ်ႉ ဝေႇယႃႇဝၸ ၽွၼ်းလီၽႃႇၵႃႉ သၢမ်မိူဝ်ႈဝၼ်း သီႇပႃႇရမီႇၵေႃႈမျွၵ်ႈ မႂ်းတေႃႇၶိုၼ်းပွၵ်ႈမိူဝ်းၵႂႃႇ။ ၵမ်းၼၼ်ႉ ၼၢင်းၽီရႃႇၸႃႇ လဝ်ႈလၢတ်ႈဝႃႈ တီႈၸဝ်ႈမျၢတ်ႈသင်ႇၶႃႇ ယႃႇပႆႇယႃႉၽျၢၵ်ႈ စေတၼႃႇၵဝ်ၶႃႈ ႁႂ်ႈၸဵဝ်းၶိုၼ်ႈ ႁႂ်ႈၸဵဝ်းၶိုၼ်ႈၵႃႈၸေး ၸိမ်ႇၶဵၼ်လိမ်ႇ ၵုသလၶိူင်ႈမၼ်း မဝ်ၶၼ်တမ်တၢင်ႇ မုင်ႈမွင်းမၢင် တင်းမျၢတ်ႈသႂ်ၶဝ်ႈ ပဵၼ်ၸၢၵ်ႈၽွၼ်းၼမ်ႉတွၼ်းပူဝ်ႇ လွင်ႈၵုသူဝ်ႇ ထိုင်ႁွတ်ႈၶၢဝ်းယၢဝ်း။ လွင်ႈၼႆႉ ၸဝ်ႈမျၢတ်ႈႁဝ်းၵေႃႈ မဝ်ၶႂၢင်ႉဝၢင်းပၼ် မီးၼၼ်ႉ ပေႃးထူၼ်ႈသၢမ်ပွၵ်ႈသၢမ်ၵမ်း မၼ်းၼၢင်းတႃႇယၢမ်းၼိၼ်လႆ ပႆၼိူဝ် ပႆမိၼ်ၼိူဝ်ၼွမ်းမိုဝ်း တူမ်းၼႃႈတႃဝႆႈသႃၸဝ်ႈႁဝ်း ၶိုၼ်းသဝ်းမီးၼိူဝ်ၵၢင်ႁွင်ႇ သဵင်ႁႆႈၽႅဝ်ထွင်မုၼ်သႅင်ၶမ်းၽြႃး သွင်ႁူငိၼ်းမႃးၸွမ်း ပိူဝ်ႈတိပ်ႉပသေႃးတ ဢၽိၺၢၼ်ႇသႂ်ၶၢဝ် ငိၼ်းႁွတ်ႈတူၼ်ပုတ်ႉထေႃးမျၢတ်ႈ မဵတ်ႉတႃႇၵရုၼႃႇယႂ်ႇႁႅင်း ႁၵ်ႉပႅင်းဢမ်ႇပၼ်ၵတိယဝ်ႉ။ ပေႃးဝႃႈ ဢိတိၽၵဝႃႇ လႆႈငိၼ်းသတ်ႉတႃႇသဵင်ႁႆႈ ၼၢင်းၽီလီငၢမ်းယၢမ်းၼၼ်ႉ ၸဝ်ႈႁဝ်းဢဝ်တင်းငဝ်းႁိူဝ်ႈသၢႆလႅင်း ထူဝ်းတႅင်းၽႅဝ်ထိုင်ၶပ်ႉၶိုင်သမ်ႉလႅင်း ဝႃႈတီႈၼၢင်းသႅင်ပႅင်း လွင်ႈတၢင်းတပႄးၶိင်းၵဝ် တိုဝ်းဢဝ်သိၼ်ထမ်းလီ ၵူဝ်ၸိုမ်းယၢမ်းလူႉလႅဝ် ၵူဝ်ၽႅဝ်သုမ်းၽႅင်း ယိပ်းဢဝ်တၢင်းၵႅင်းယိူင်းငဝ်းလဝ်ႈ ႁႂ်ႈမၼ်းၶၢဝ်ထုင်းၾိင်ႈသူႇတေႃႇ တၵ်းပဵၼ်ၽွၼ်းတူဝ်ဢၵျူဝ်းၵမ်ႉၵိုၼ်းၼမ် ၵႃႈၽူႈႁွတ်ႈမႃးသၢမ်ၼွမ်းဝႆႈပူႇၸေႃႇ။ ၸဝ်ႈဢၼ်ၵျၢင်ႉၼၼ်ႉ လူဝ်ႇလႆႈမႅၼ်ႈတၢင်းမၼ်းယူႇ ၵေႃႉဢၼ်တေလူၽွၼ်းမူႇႁဵတ်းထႅင်ႈ ဢမ်ႇပၼ်ဝၢႆးႁႅင်ႈပုၼ်ႈမၼ်းၼင်ႇၵဝ်ႇ။ ၽဝ်ႇၼၼ်ႉ သမ်ႉၶိုၼ်းႁေႃးတြႃးပၼ်ပၢၼ်ႇ တီႈမၢတ်ႈမွၵ်ႇဝႃႈ ပုင်ႇၺႃႇသေႇ ပုရိသေႃး ဢႁိယႃႇ ဢႁိယႃႇၼမ်ႇ ပုၼမ်ႇ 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 တမိသၼ်ႇတ ဢထိရႃႇထ သုၶေႃး ပုင်ႇၺႃႇသ ဢုၵ်ႉၸယေႃး ၸဝ်ႈႁေႃးၼႄမႅင်ႇ ၸပ်းတႅင်ႇမျၢတ်ႈထမ်ႇမ ပိုတ်ႇလွင်ႈ ၸွမ်းႁွင်ႈတေႇသၼႃႇတေႃႇ ပဵၼ်တွၼ်ႈပဵၼ်ပႅင်း ပေႃးလႆႈတွင်းမၢတ်ႈႁၼ်လႅင်းၼၼ်ႉၵွၼ်ႇ။ တီႈပွင်ႇၵႂၢမ်းတႆးႁဝ်း ၸႅတ်ႈၸႅတ်ႈၸမ် ၵူၼ်းၸၢႆးၵွၼ်ႇ ႁဵတ်းၵၢၼ်ၵုသူဝ်ႇ ၸႂ်လူဝ်ႇႁဵတ်းထႅင်ႈ ဢမ်ႇပၼ်ႁိူတ်ႇႁႅင်ႈ ႁဵတ်းသၢင်ႈလၢႆပွၵ်ႈလၢႆၽဝ်ႇ ဢမ်ႇၸႂ်ႈႁၢမ်ပဝ်ႇၸႂ်ၼိုင်ႈ မၼ်းလႆႈဢိင်ပိုင်ႈတႃႇသေႇ ၵွပ်ႈပိူဝ်ႈၶတ်းၸႂ်ပွင်တေႇ ဝီႇရိယဢမ်ႇဢူၼ်ႈ ပုင်ႇၺႃႇၵုသလၵုမ်ႇထူၼ်ႈ ထုၵ်ႇမူၼ်ႈသိူဝ်းပျေႃႇ ထွၵ်ႈၵုမ်ၵေႃႈ မီးဢၵျွင်းထွၵ်ႈၵတ်းယဵၼ် ၸိူဝ်းၵႆႉႁဵတ်းမျၢတ်ႈၵုသူဝ်ႇ ၵႃႈၼင်ႇလူဝ်ႇ မၼ်းႁူႉၸဵဝ်းပဵၼ်။ ပေႃးဝႃႈ တေႇသၼႃႇတြႃး ဝၢင်းၶျႃးသုၼ်ထႅဝ် ၼၢင်းၽီရႃႇၸႃႇၼၼ်ႉၵေႃႈ ထိုင်ၽႅဝ် သေႃးတႃႇပတ်ႉတိၽူဝ်ႇ သေႃးၸွမ်းဢဝ်ထမ်း ႁေႃးသႅင်လၢဝ် ယူႇၼိူဝ်ၵၢင်ႁၢဝ် ႁႃႈယူႇသၼႃႇ ၽွမ်ႉတႃႁဝ်းတူၺ်းသုင်ပွမ်ႁဝ်း လွမ်ၸိၵ်းၽူၺ် မၼ်းထိုင်ႁွမ်ႁိုင်ပၼ်မူၺ်း မျၢတ်ႈထမ်ႇမႃႇလိၼ်ယဵၼ် ပဵၼ်ဢရိယႃႇၶိူဝ်းငိုၼ်း ဢၼ်ၸၢတ်ႈၸွမ်းၵုသူဝ်ႇသူင်ႇ ၸိူဝ်းလႆႈႁၼ်ၼႅတ်ႈ ဢယႃႇ ဢပႃႇယႃႇသီႇပုင်ႇ ႁပ်ႉပိၵ်ႉယၢၼ်ပႅတ်ႈတီႈယဝ်ႉ။ ၵႃႈၼႆႉ ၶႂ်ႈၸွမ်းလူဝ်ႇၵုတ်ႉတရႃႇ ရတၼႃႇသင်ႇၶႃႇ တပႄးၽြႃးၽွၼ်းမႃး ၵိုၼ်းၼမ်ႁဝ်းၼႆႉ ၵူဝ်ယၢမ်းမိူဝ်းၸူး ႁႂ်ႈပေႃးၸဵဝ်းထုၶဝ်ႈ သႂ်ႇတူဝ်သႂ်ႇၵၢင်ႇ ၽေးၵတ်းယဵၼ်မႃး ၽႅဝ်ၸွမ်းၽႅဝ်သိူဝ်းသၢၼ်း လီႁၼ်ၸုမ်းဢရႁၼ်ႇတႃႇ ၼမ်တင်းတၢၼ်း ၸၢတ်ႈဢၼ်ႁႂ်ႈၸဵဝ်းပဵၼ် လႆႈၵၢင်ႇၶဵၼ်ၸွမ်းၵုသူဝ်ႇမႂ်ႇ ၽုင်တူဝ်တၼ်းၶူဝ်းသုင် ပူၼ်ႉၵူၼ်းၽုင် ၵုၼႃႇၵုင်ႇယႂ်ႇ။ မိူၼ်ၼင်ႇၼၢင်းၽိရႃႇသႃႇ လူႇတၢၼ်းၸဝ်ႈမျၢတ်ႈသင်ႇၶႃႇ ဢိတ်းဢီႈထိုင်တီႈ ပေႃးလႆႈတၢင်းမၢၼ်ႇ ၶိုၼ်ႈပဵၼ်သေႃးတႃႇပၼ်ႇ ၸၼ်ႉငဝ်ႈဝၢင်းပႅတ်ႈ ၸႂ်ၼဝ်ႈတိတ်ႉထိဝိၸိသွင်သွႆ တၢမ်ပွႆႇဢပႃႇယႃႇသီႇလ ပုင်ႇၺၢမ်ႇပီႇၸမ်သမ်ႉၵေႃႇထပ်ႉ ထူင်ဢၢပ်ႈသႂ်မႆႈ ၼီႈႁွတ်ႈမိူဝ်းၼႃႈႁိုင်ယိုၼ်း ၵွပ်ႈဢၼ်လေႃးၵုတ်ႉတရႃႇရတၼႃႇ ၼွင်ႉၼၢင်းႁွင်ႉရႃႇၸႃႇ လူႇတၢၼ်းရႁၢၼ်းၸဝ်ႈသင်ႇၶႃႇ ပေႃးလႆႈၵိုၵ်းပိုၼ်းမႃး ဢႃႇယဝ်ႉ။ ၸင်ႇဝႃႈ လေႃးၵုတ်ႉတရႃႇရတၼႃႇသင်ႇၶႃႇ ထေႇသၢၼ်းရႁၢၼ်းမျၢတ်ႈၼႆႉ ဢမ်ႇၵွပ်ႈၼၢင်းၽီရႃႇၸႃႇတၢၼ်းယိူၼ်ႉ ၵႃႈၸိူဝ်းထိုင်သူႇသႃႇတၵ မီးယူႇၼမ်ယိင်ႈ ၸိူဝ်းလႆႈဢိင်ပိုင်ႈသဝ်းပျေႃႇ မဝ်ႇၽေးလၢတ်ႈၽေႃႇ တင်းသဵင်ႈ တိုၼ်းဝႃႈ တေတဵင်ႈၵိုၼ်းလိူင် ၵွပ်ႈဢၼ်မုၼ်ၶိူင်ႇသင်ႇၶႃႇသႃႇၼုဝၢတ်ႈ တႃႇၼ တႃႇတပႃႇ ထွတ်ႈမျၢတ်ႈ ပရိသၢတ်ႈ မီးထူၼ်ႈၼမ်ယႂ်ႇ ၸရၢင်းသႂ် ၼမ်ယိုတ်ႈႁီးပႅင်း မီးပိုၼ်ႉၶတ်းယၢၼ် ၸိူဝ်းဢၼ်ထပ်ႉတၢၼ်းရႁၢၼ်းၸဝ်ႈသင်ႇၶႃႇ လႆႈသိူဝ်းသႃႇ ႁိုဝ်သၢင်ႈၼႄပၼ် လွင်ႈလူႇတၢင်းတၢၼ်းရႁၢၼ်းသႂ်သီႇ ပေႃးတႃႇၼႃႇလီႁူင်းပွင်း ႁဝ်းလူင်းတိုၼ်းလၢင်း ၼိုင်ႈမိတ်ႈၼိုင်ႈလႆယဵၼ် ပဵၼ်တူၼ်ႈမႆႉ ပေႃးၵွမ်ႉယွႆႈယွႆႈ မီးၽူၺ်းၵတ်းယဵၼ် တိုၼ်းပဵၼ်ၸဵဝ်းၽႆး ယိုတ်ႈယႂ်ႇၵေႃႈ သုင်ၸွမ်းမိူဝ်ႈ ၼႆႉ တူင်ႇယၢမ်းၶိုၼ်း ပဵၼ်သၢႆၼမ်လၢႆ ၼွင်ႉၶိုၼ်း ပုင်ႇၺႃႇၶဵတ်ႇတႃႇ ၵုသလႃႇ ဝႆႈၶႃႈ တိတ်ႉထိထမ်ႇမ ဝေႇတၼိယ ၸဵဝ်းမွၵ်ႇ ၸဵဝ်းမျွၵ်ႇ ၵုင်ႇယႂ်ႇမႂ်ႇသၢၼ်း ၶပ်ႉတၢၼ်းမႅင်ႇ ထႅမ်ထွၵ်ႈတီႈယဝ်ႉ။ ၵူၺ်းၵႃႈ ႁႂ်ႈပေႃးလႆႈပဵၼ် တိတ်ႉထထမ်ႇမ ဝေႇတၼိယ ၸဵဝ်းပၼ်ႇၼႆ ဢၼ်ၽွင်းၸိုၼ်ႈ ဝၼ်းသမ်ႉတၵ်းလႆႈမီးၽွၼ်း ထူၼ်ႈထိုင်သီႇပိူင် ႁႂ်ႈမၼ်းပွတ်ႇၸိုၼ်ႈ မူတ်းဢိူင်ႇသၢင်ႈလၢင်း ၼိုင်ႈ လွင်ႈတၢင်းဢၼႃႇၵၢမ်ႇ ရႁၼ်ႇတႃႇ ထိုင်ပဵၼ်သွင် ဢွၵ်ႇသေ သမႃႇပတ်ႉ ၵတ်းယဵၼ်တေမႃး သၢမ် တၢင်းလူႇႁႂ်ႈလႆႈ မႅၼ်ႈၼႂ်းတြႃး တင်းလူင်သီႇ လူႇယဝ်ႉၸူမ်းသူင် ၸေႇတၼႃႇသၢမ်ပႃး ၸိူဝ်းၼႆႉ သင်ဝႃႈမီးမႃး တင်းၺႃးၼမ်တၼ်း မျွၵ်ႈၸဵဝ်းပၼ်ႇ ဝူင်ႈၼႂ်ဢၼ်ၸိူဝ်း ၸဵတ်းမိူဝ်ႈလူႇမျၢင်ႇ ၼိုင်ႈဝၼ်းသွင်ဝၼ်း ၸိူဝ်းတၼ်းၼၢၼ်းတၼ်းၵႃႈတင်းလၢႆ ယိုၼ်ႈၸွမ်းသၢႆထိုၵ်ႈသႅင် တိတ်ႉထထမ်ႇမ ဝေႇတၼိယ ဢၵျူဝ်းပၼ်ၵမ်းလဵဝ်ဝၼ်းလဵဝ်ၵေႃႈ မီးယူႇၼႂ်းမူႇထမ်းယႃႇ တႃႇသမ်ႉမွၵ်ႇလႃႈသၢၵ်ႈသေႇ သႃႇတၵ ဢၼ်ပဵၼ်သထေး ပုၼ်ႇၼ မိူဝ်ႈၵွၼ်ႇႁိုင်လွၼ်ႇ မိူဝ်ႈပၢၼ်ၽြႃးပဵၼ်ၸဝ်ႈ လူႇတၢၼ်းသွမ်းၶဝ်ႈမၢၼ်ႇယႃႇ တီႈၸဝ်ႈသႃႇရိပုတ်ႉတရႃႇ ဢၵသႃႇဝၵၸဝ်ႈ ထွတ်ႈသိုပ်ႇယွတ်ႈမႃးမျၢင်ႇ ၸိူဝ်းၼႆႉ လီႁူႉႁၼ်တွင်း သင်ႇၶႃႇမျၢတ်ႈၵုင်ႇယႂ်ႇ ဢၵျူဝ်းႁွတ်ႈၸူးသႂ် ၵိုၼ်းယိုင်ႈၼမ်ႉၼွင်းၼၼ်ႉယဝ်ႉ။ ၼႆလႄႈ ၼႂ်းမိူင်းရႃႇၸၵႁ တႃႇၼရႃႇၸၵျူဝ်ႇ ပုၵ်ႉၵူဝ်ႇၼမ်ယိင်ႈ ယင်းမီးလုၵ်ႈၸၢင်ႈလုၵ်ႈငႃး သမၼသထေး ႁိူၼ်းၼိုင်ႈ မၢၼ်ႇယႃႇ လႆႈၸိုဝ်ႈၶိင်း ပုၼ်ႇၼဢုတ်ႉတရႃႇ ၶဝ်မႄႈလုၵ်ႈ ၶဝ်ပေႃႈမႄႈလုၵ်ႈ ၵၢၼ်သုၵ်ႉတေႃႇတေႃႇ ပိူၼ်ႈႁဵတ်းပွႆးပျေႃႇမဝ်တၼ်းၵႂႃႇႁွတ်ႈ ၵွႆးလၵ်းသိုပ်ႇယွတ်ႈထႆၼႃး ႁိမ်းထူၼ်ႈတီႈၸမ်လူင် ၶိူၼ်ႇမႆႉတၢၵ်ႇၶႃႈ ၼင်ႇဝႃႈၸပ်းတႅင်ႇ ပႆမွင်းၵႃႈႁႅင်း ပိူၼ်ႈတၵ်းမႅင်ႇ မဵဝ်းၶဝ်ႈၵူၼ်းၵိၼ် ၼႃးမႃၽႃႇဢႅၵ်ႇ ၵႂၢႆးမႅၵ်ႇၸွၼ်းလိမ်ႇၽၢၼ် ၵူႈယၢၼ်ယၢၼ်ထႆႇပိူၵ်ႇ ႁႂ်ႈပဵၼ်တိုၵ်းၼႃးသွမ်းဢုင်ႇၼိၼ်။ ဝၼ်းၼၼ်ႉ ၵၢင်ၼႂ်တေလႅင်း ႁႅင်းဝၼ်းၸမ်သုင် ၸုင်ၵွႆၽႅဝ်ၼႃး ၶိင်းပုၼ်ႇၼႃႇ ထူပ်းၺႃး ၸဝ်ႈသႃႇရိပုတ်ႉတရႃႇ တူၼ်သိၼ်မၼ်းလူႇၼမ်ႉၵိၼ် ၼမ်ႉသူင်ႇၼႃႇႁိမ်းၼႃး ထိုင်မႃးၶၢဝ်းဝၼ်း ပိူင်သႂ် မေးမၼ်းပုၼ်ႇၼႃႇ သမ်ႉလူႇသွမ်းၼႆ လွင်ႈမိူဝ်ႈလႆႈဝႃႈ ၸွမ်းသိူဝ်းတင်းသွင် လွင်ႈဢၼ်ၶိုင်ပွင်သွမ်း လွင်ႈသီႇတၼ်ႇၼႃႇငဝ်းမိၼ် ၶႆႈမႅင်ႇသႅင်ယႃႇတႃႇၶဝ်ႈ လႆႈတၢၼ်းရႁၢၼ်းၸဝ်ႈတူၼ်မျၢတ်ႈ ဝၼ်းၸဝ်ႈလၢႆ လၢႆထွၵ်ႇဢွၵ်ႇမႃး တီႈၼႂ်းတြႃးသမႃႇပတ်ႉၼၼ်ႉ ယဝ်ႉ။ ၼႆလႄႈ ပေႃးဝႃႈ သွင်ၶႃၽူဝ်မေး ၶႆႈၼႄၸေးၸေး လွင်ႈလူႇလွင်ႈတၢၼ်း ၼမ်ႉၵတ်းသွမ်းသႂ် ၼႂ်းၸႂ်ၸူမ်းတွၼ်း ၵိၼ်ၶဝ်ႈၼႆယဝ်ႉ ငႅၵ်ႇၼွၼ်းႁိမ်းမႆႉၾူၺ်သုင် ၼူၵ်ႉမူၼ်ႇပဵၼ်ၽုင်မီးသေ တင်းၽူဝ်တင်းမေး ၼွၼ်းဝၼ်းႁဵတ်းၼၼ် ၽိူဝ်ႇဝႃႈတိုၼ်ႇယဝ်ႉ လႆႈႁၼ်ၽၢင် ထႆပဵၼ်ၶမ်းသႂ်လိူင် ငဝ်းယမ်း ငဝ်းယမ်းထၢၼ်ႈပၢႆး ၶပ်ႉၸပ်းလိၼ် ၸၢၵ်ႈၽုင်သိၼ် မီးတႄႉဢမ်ႇဢေႇ လွင်ႈတၢၼ်းသွမ်းပၢၼ်း ရႁၢၼ်းမိူဝ်ႈၽွင်းၼႆႉ ၼမ်ႉၽွၼ်းထူၼ်ႈပဵင်းသႂ် မီးၸၢၵ်ႈပုင်ၺေႇ။ မဵဝ်းၼႆႉ လႆႈဝႃႈ တိတ်ႉထထမ်ႇမ ဝေႇတၼိယၵမ်ႇ ဢၵျူဝ်းလႆႈသၢမ်ဝၼ်းလဵဝ် ဢမ်ႇလွတ်ႈ တိုၼ်းႁွတ်ႈမႃး မႅင်ႇမၼ်းသႅင်ႇ လႆႈသိူၵ်ႈထုၵ်ႇထုၵ်ႇသေၶွၵ်ႈ ၶဝ်ၶိုၼ်းၵႂႃႇမွၵ်ႇ သထေးသုမၼ သထေးႁူႉယဝ်ႉ ၵူႈၸႃႉၸေးၸွတ်ႇ မဝ်ႇႁူဝ်မဝ်ႇယွတ်ႇ ၸေးၸုင်ႇသေ ၶမ်းမၢၼ်ႇၵႂၢမ်းပျၢၼ်ႇ သမ်ႉၼွပ်ႈႁႂ်ႈတီႈၸႂ်မူတ်း ၵဵင်ႇၸၢင်ႇၵေႇ ပဵၼ်သထေးၽင်ထႂ်ၶမ်း ၵမ်းၼိုင်ႈၵွႆ ၸိုဝ်ႈသဵင်မီး ပေႃးႁွတ်ႈႁိုင်ႁိတေႇယဝ်ႉ။ ဝၢႆးၼၼ်ႉ ၶုၼ်လူင်ႁေႃၶမ်း ၶိုၼ်းပၼ်ဢွင်ႈႁိူၼ်းၵေႇႁသၢမ် ၵႂႃႇၶုတ်းလႆႈ မေႃႈၶမ်းသီႇလုၵ်ႈ ႁူပ်ႉၶဵဝ်ႈၵျၢမ်ႇ ၵၢမ်ႇသူင်ႇၵိၼ် ပူင်လူႇပူင်မိူဝ်းၼႃႈ မွင်းထႃႈႁဵတ်းယဝ်ႉႁိူၼ်းမႂ်ႇ ၽိတ်ႈပၢင်းၽြႃးပဵၼ်ၸဝ်ႈ ၽႅဝ်သႂ်ႇၵျႃႉတဝ်ႈ ၶဝ်ႈပႃးရႁၢၼ်းသင်ႇၶႃႇ ႁႂ်ႈပဵၼ်မင်ႇၵလႃႇႁိူၼ်းမျၢတ်ႈ မွၵ်ႇႁွင်ႉပရိသၢတ်ႈ တဵမ်ၸွတ်ႇ ၽြႃးပဵၼ်ၸဝ်ႈႁေႃးပၼ် လိၼ်လွတ်ႇထမ်ႇမတိရေႇၵႃႇ ႁၼ်တွင်ႈတီႈၵေႇႁၽုင်ႁွင်ႈ ႁိူၼ်းတင်ႈ ပုၵ်ႉတေႇ ပထမ်ႇမေႇ ထိုင်ႁွတ်ႈသုတ်းပၢႆ ၶိင်းသထေးပႃးၸဵမ် လုၵ်ႈမေးလႆႈသေႃးတႃႇ ၶိုၼ်ႈပဵၼ်ဢရိယႃႇ တင်းငိုၼ်းၶိူဝ်းသၢႆ။ ဝၢႆးသေပွႆးၶိုၼ်ႈႁိူၼ်းမႂ်ႇလင်သႂ် ၶိင်းသထေးလုၵ်ႈမေး ဢူၵ်းၸႂ်ပေႃႈမႄႈလုၵ်ႈသၢမ်ၵူၼ်း သိူဝ်းလုၼ်းၵၢင်ၶဵၼ် ၶဝ်ႈပဵၼ်သေႃးတႃႇပၼ်ႇ မီးသိၼ်မီးထမ်း ၵမ်းၼၼ်ႉ ၶုၼ်လူင်ႁေႃၶမ်း ဢၢပ်ႈပၼ်ၸိုဝ်ႈသဵင်တႅၼ်းတဵင် တင်းၽူဝ်တင်းမေး ႁႂ်ႈၸိုဝ်ႈပႁုတၼသထေးၼႆႉ ၼႆၸဵမ်မိူဝ်ႈၶၢဝ်းၵႆမီးမႃး တီႈၼႂ်းတြႃးမျၢတ်ႈထမ်ႇမတွင်းမၢႆ ၵမ်းၼႆႉ ၶိုၼ်းမွၵ်ႇၼႄထႅင်ႈ ဢၼုတ်ႉတရမ်ႇ ပုင်ႇၺၢမ်ႇယႂ်ႇ ၵိုၼ်းႁူႉတိုၼ်း ဢမ်ႇႁၼ်ႁႅင်းတႄႉယဝ်ႉ။ ငိၼ်းတွင်းၽွင်းလႅင်းႁႅင်းထမ်း တမ်းမီးတိုၼ်းၸီး ႁွတ်ႈတၢင်းၵႆၼႆႉ ၸိူဝ်းဢၼ်ၸပ်းပႆတၢင်းတၢၼ်း ယိၼ်းမေႃဢၼ်ၼိုင်ႈ ႁႂ်ႈမေႃပျႃးထၢၼ်းၸွမ်းလႄႈ လေႃးၵုတ်ႉတရႃႇရတၼႃႇသၢမ်မၼ်း ႁဝ်းမႃးၼႄပၼ်ၽွၼ်းလီဢၵျူဝ်း သွၼ်တူဝ်လေႃးၵီႇရတၼႃႇလၢႆပိူင် မၼ်းၸၢင်ႈယဵၼ်ပဵၼ်လိူင်လႅင်လဵၼ်းလၢႆး လၢင်းႁႂ်ႈၶိင်းၼၢႆးယိင်းၸၢႆးၵႃႈ တင်းသဵင်ႈတင်းလၢႆ မႃးတွင်းမၢႆလေႃးၵီႇရတၼႃႇ လေႃးၵုတ်ႉတရႃႇရတၼႃႇ သွင်ပိူင်သွင်မဵဝ်း ဢၵျူဝ်းႁူႉတၵ်းပၼ် ႁႂ်ႈႁဝ်းႁၼ်သေၶႃႈ။ ၵွႆးၵႃႈ ပထမတွႆႇၼႆႉ ဝႆႉၼႆႉ ပႆႇၶႂ်ႈလူၵွၼ်ႇ ဢဝ်ယွၼ်ႇယိုတ်းႁႅင်း ဝၢႆးၼႆႉ ၸင်ႇသမ်ႉႁေႃးထႅင်ႈထမ်းမၼ်း ႁႂ်ႈၸၢင်ႈမီးၺၢၼ်ႇၸၢၵ်ႈပျႃး ဝႆႉပဵၼ်တုတိယ ၸင်ႇသိုပ်ႇၵျူဝ်းလိပ်း ထမ်းၸႅတ်ႈဢမ်ႇပႅတ်ႈႁၢမ်ပဝ်ႇ လုပ်ႈလဝ်ႈၶိူဝ်းငိူၼ်ႈ ၸိူဝ်းဢၼ်တႆႇလိူၼ်ႈ တီႈၼႂ်းလေႃးၵလေႃးၵီႇ ႁႂ်ႈပဵၼ်ပႃႇရမီႇယုၵ်ႉသူင်ႇထဝ်ႈ ၸွႆႈမျွၵ်ႈထိုင်တီႈသိူဝ်သႃႇ မိူဝ်းၼႃႈႁိုင်ယၢဝ်း ႁၼ်ၸၢတ်ႈသုတ်း ႁၼ်ၸၢတ်ႈသုတ်း ႁွတ်ႈပၢင်ၶၢဝ်းၼၼ်ႉတႃႉ။ ၵမ်းၼႆႉ ထမ်းၸဝ်ႈၶဝ် ၸိုဝ်ႈရတၼႃႇလၢႆဢၼ် လီႁူႉႁၼ်ပၼ် ထိုင်ၶိင်းသႅင် သီႁိူင်းၸွမ်းမွင်ၸႂ်ပွင် တၢင်းမျၢတ်ႈ ႁူမ်ႈၵၼ်မွၵ်ႇလၢတ်ႈ တၢင်းၼၢႆးသႅင်သီ ထိုင်မိူဝ်ႈသိင်ႇပဵၼ်ၵိင်ႇၶမ်းၸၢတ်ႈ ႁႂ်ႈမေႃႁူႉႁၼ် ဢၵျူဝ်းဢပျၢတ်ႈ ရတၼႃႇသွင်ၸူမ် မိူဝ်ႈတိုၵ်ႉသဝ်းတီႈၼႂ်းပုင်ႇလေႃးၵထႃႇ ၼူမူႇၸေႇ ႁူဝ်မိုၼ်ႇတၢင်ႇ မေႃၶၢမ်ႇၸိုၼ်ႈ ၸၢၵ်ႈပုင်ႇၺႃး 10 ယွတ်ႈ သၼ်ႇတိလၵ်ႉၶၼႃႇ ႁူႉမဝ်ႇလွတ်ႈ တၵ်းႁွတ်ႈမၢၼ်ႇယၢင်ႇ သႃႇတၵႃႇ ၸႂ်ထႃႈလႅင်းလီ မေႃသၢင်ႈတုင်းႁပ်ႉသုင်း ၼမ်ႉထမ်းမၢၼ်ႇ ႁႂ်ႈမီးၺၢၼ်ႇ ႁၼ်ႁွတ်ႈမိူင်းၼိၵ်ႈပၢၼ်ႇၽီ။ ၵေႃႉဢၼ်ထုတ်ႇဢွၵ်ႇၼမ်ႉထမ်း ၽၵ်းၵႃႇယွတ်ႈ ၶမ်းမီးၼႆ ယူႇတီႈမိူင်းၵႆ ၽႅဝ်မႃးၸွမ်းၶိူဝ်းတြႃးလီလိူဝ် မိူဝ်ႈလဵဝ်သဝ်းၼႆႉ ပွၵ်ႈၼိူဝ်မူႇၸေႇ ၼႂ်းဝဵင်းႁဝ်း ယိင်းတႅမ်ႇပွင်ၶူဝ်းၶွင်တႆးႁဝ်း ၵူဝ်ဝဝ်းၵူဝ်ႁၢႆ ၸွမ်းသၢႆၼႂ်းထမ်း သၢႆၸႂ်ၸေးၼမ်း သၢင်ႇၵေႇမႆႇသၢၼ်သီ ၽႃႇသႃႇသၼႃႇသၢႆ သဵၼ်ႈယၢဝ်းၸိုၼ်ႈ လေႃးၵလေႃးၵီႇ တီႈၽၼ်းလေႃးၵုတ်ႉတရႃႇ ႁႂ်ႈတၼ်းသႅၼ်ယႅၼ်ႉၶိုၼ်းလူၺ်ႈ ဢီႈတႃႇ ၵွႆးၵႃႈ ဢၼ်ပဵၼ်ရတၼႃႇလၢႆဢၼ် လီႁူႉႁၼ် ထုတ်ႇပၼ်မၢႆၼိုင်ႈ သုတ်းမႃးယဝ်ႉၵေႃႈ ယဝ်ႉမိူဝ်ႈ ၶၢဝ်းၼၢႆးတူၵ်းထွင်သႃႇသၼႃႇ 2556 တူၵ်းၼႂ်းပီတႆးဝႆႈၶၼ်ၼႆႉ ဢၼ် 2107 လွတ်ႈ လွတ်ႈၵဵတ်းဝဝ်းလမ်လိူၼ်ၵမ် မႂ်ႇလႆႈ 13 ဝၼ်း မႅၼ်ႈတၼ်းဝၼ်းၼူႁဝ်းသူပေႃးတွင်း တၢမ်ၶမ်ႈႁႃမွင်းၸမ်ၸမ် ဝၢင်းသေမိုၵ်းလမ်တမ်းႁွႆး သုတ်းတွႆႇၵိင်ႇၶျွင်ၼီႈ ႁွတ်ႈထီႇဝီႇထမ်းရတၼႃႇ ၸၵ်းၽႃႇၶႆႈမႅင်ႇ တိုၵ်ႉသႅင်ႇယိုၼ်ႈသူင်ႇ ထမ်းတႆးႁိူင်းဝႆး ႁႂ်ႈတႆးႁူႉႁၼ်လွင်ႈမီးမေႃ ၶဝ်ႈဢွင်ႇဢေႃ မီးၺၢၼ်ႇၵမ်ႇပူင်။ ဢၼ်ပဵၼ်ထမ်ႇမယႃႇၸၼ လိင်ႇမႆႇသႂ်ႇၸိုဝ်ႈၶိင်းသႅင် သီႁိူင်းၸေႃးမွင် ထိုင်ပွင်လၢႆးသႅင် သီႁိူင်းမူႇၸိင်ႇ သူၸဝ်ႈႁဵတ်းငဝ်ႈထမ်ႇမယႃႇၸိ တေႃႇႁဝ်းသမ်ႉမီးဝႆႉ ပိင်ႇၺႃႇလင်ႇၵႃႇတၢင်းၸႃႉ ၽွၼ်းၵႂၢင်ႈတၵ်းမႃးဝၢင်းပၼ် ပေႃႈမႄႈလႃႇသေ တေဢဝ်ဢႃႇသရိယ တေႇဝပျႃႇမႃႇၼ သၢင်ႇသႃႇၼပ်ႉဢၢၼ်ႇ ၵူၼ်းႁဝ်းတင်းသဵင်ႈ ၸႄႈၵဵင်ႈတူတ်ႈ တူဝ်သဝ်းၵုင်းၵွင်း ၼမ်ႉၼွင်း ၼမ်ႉၽွင်း ၼမ်ႉၼၢင်း ငရၢႆးပိၵ်ႉတႃၸိူတ်ႉ ၸဵဝ်းလွတ်ႈပၼ်ႁွတ်ႈ 30 ပၢႆၽူင် ၸေးၸူင်ႇမဵတ်ႉတႃႇ မျႃးမႅင်ႇယိုၼ်ႈ ယူႇၸိုၼ်ႈၸေႇတူင်ႇ ပႃးပိူၼ်ႈႁဝ်းတႅမ်ႈငိၼ်းႁူႉ ႁူမ်ႈသဵင်ႁေႃး သုၶိတ တုၶိတ သတ်ႉတဝႃႇ လႆႈသိူဝ်းသႃႇ ၸဵဝ်းပုၼ်ႈၵၢင်ၸရၢင်း ဢူးဢႃႇဢေႃး ၽႅဝ်ၼီႈရေႃးထေႃး ၵႃႈၼၼ်ႉတင်းသဵင်ႈလူၺ်ႈတႃႇ မုၼ်ၼူၺ်ႇမုၼ်ၼွင်ႇ။ သႃႇထု သႃႇထု သႃႇထု။